မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၵူၼ်းမိူင်းၶႄႇတင်းၼမ်တင်းလၢႆ ဢွၼ်ၵၼ်ၵႂႃႇပႂ်ႉၶဝ်ႈထႅဝ်ထႅမ်ၼမ်ႉမၼ်း။ ၶၢဝ်ႇထႅင်ႈတွၼ်ႈၼိုင်ႈ လူင်ပွင်ၸိုင်ႈမိူင်းထႆး ပၼ်ၾၢင်ႉႁႂ်ႈၵူၼ်းဝၢၼ်ႈၵူၼ်းမိူင်း ႁၢင်ႈႁႅၼ်းဝႆႉႁႃႈလွင်ႈၼႆႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းၶႄႇဢွၼ်တၢင်းၼႆႉၼေႃႈ။ ၶႅပ်းႁၢင်ႈဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ပဵၼ်ၶႅပ်းႁၢင်ႈပီႈၼွင်ႉၵူၼ်းမိူင်းၶႄႇ ဢၼ်ယူႇသၢင်ႈသဝ်းတီႈၼႂ်းဝဵင်းယႂ်ႇဝဵင်းလူင်လၢႆလၢႆတီႈၶႃႈၼေႃႈ ၵေႃႈဢွၼ်ၵၼ်ၵႂႃႇပႂ်ႉၶဝ်ႈထႅဝ် ၸႅၼ်ႇထႅဝ်သေၵေႃႈ ထႅမ်ၼမ်ႉမၼ်းၼႆၶႃႈၼေႃႈ။ သမ်ႉပေႃးၼမ်လူင်ဝႆႉ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ တေလႆႈဝႃႈ ဢိင်ၼိူဝ်ပၢင်တိုၵ်း ဢၼ်ပဵၼ်တၢင်းပွတ်းဝၼ်းဢွၵ်ႇၵၢင်သေၵေႃႈ မၼ်းတိူဝ်ႉၶိုၵ်ႉလၢႆလၢႆတီႈလၢႆလၢႆတၢင်းၶႃႈၼေႃႈ။ လိူဝ်သေဝႃႈ တီႈၼႂ်းမိူင်းႁဝ်းယဝ်ႉၵူၺ်းဢမ်ႇၵႃး တၢင်ႇတီႈတၢင်ႇမိူင်းၵေႃႈ ထူပ်းတၢင်းယၢပ်ႇၽိုတ်ႇလွင်ႈၼမ်ႉမၼ်းၼႆႉ မိူၼ်ၵၼ် ႁဵတ်းၸိူင်ႉၼႆၶႃႈ။ တွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း တီႈမိူင်းထႆးၶႃႈ။ မိူဝ်ႈလဵဝ် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢွၵ်ႇမႃးပၼ်ၾၢင်ႉထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ႁႂ်ႈလႆႈႁပ်ႉႁူႉသၢႆငၢႆငဝ်းလၢႆးမၼ်း ႁႅဝ်ၵေႃႈ ႁႂ်ႈလႆႈဢွၼ်ၵၼ်ႁၢင်ႈႁႅၼ်းဝႆႉႁႃႈလွင်ႈၼႆႉၼႆၶႃႈ။ ဢိင်ၼိူဝ်ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် မိူဝ်ႈလဵဝ်ၼႆႉသေၼႆၶႃႈၼေႃႈ မၼ်းၵေႃႈမီးလွင်ႈတိုၵ်ႉၶိုၵ်ႉတေႃႇၶၼ်ၼမ်ႉမၼ်းၶႃႈ။ ပေႃးဝႃႈၶၼ်ၼမ်ႉမၼ်းၵႃႈၶိုၼ်ႈ ဢမ်ႇၼၼ်ၵေႃႈ မီးလွင်ႈၵပ်းၵိၼ်းတၢင်းၼမ်ႉမၼ်းမႃးယဝ်ႉ ပေႃးဝႃႈၼႆၸိုင်ၼႆ မၼ်းၵေႃႈၸၢင်ႈတိူဝ်ႉၶိုၵ်ႉလၢႆလၢႆမဵဝ်းၼေႃႈ။ ဢမ်ႇဝႃႈတေပဵၼ် ႁူင်းၵၢၼ်ႁူင်းငၢၼ်းႁႃႉ လွင်ႈၵၢၼ်တေႃႉသူင်ႇႁႃႉ လၢႆၸိူဝ်ႉလၢႆပိူင်ၶႃႈၼေႃႈ ပိူၼ်ႈၵေႃႈသမ်ႉလႆႈၸႂ်ႉတိုဝ်း လႆႈပိုင်ႈဢိင်ၼမ်ႉမၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ သင်ၸိူဝ်ႉၼင်ႇဝႃႈ ပၢင်တိုၵ်းတီႈဢၼ်ပဵၼ်ပွတ်းဝၼ်းဢွၵ်ႇၵၢင်ၼၼ်ႉ မၼ်းၸဵဝ်းယဝ်ႉၸဵဝ်းတူဝ်ႈၼႆၵေႃႈ ၶႅၼ်းယူႇၼႃႇ။ ၵူၺ်းၼႃႇ သင်ဝႃႈမၼ်းဢမ်ႇၸဵဝ်းယဝ်ႉၸဵဝ်းတူဝ်ႈသေ မၼ်းပဵၼ်ၵႂႃႇၶၢဝ်းယၢဝ်းၼႆတႄႉၵေႃႈ ၼႄႉၼွၼ်းၶႃႈၼေႃႈ မၼ်းၵေႃႈတေၸၢင်ႈႁဵတ်းႁႂ်ႈဢၼ်ပဵၼ်ၵႃႈၶၼ်ၾႆးၾႃႉႁႃႉ ၵႃႈၶၼ်ၵႃႉသ်ႁုင်တူမ်ႈဝႃႈသင်ဝႃႈၸိူင်ႉၼႆၼႆႉ မၼ်းၸၢင်ႈၵႃႈၸၢင်ႈပႅင်းမႃး။ သိုပ်ႇသေၼၼ်ႉၵေႃႈ ၽၵ်းယိူဝ်ႈၼၢင်းၶဵဝ် မွင်မၢၵ်ႇႁႃႈၶူဝ် တၢင်းၵိၼ်တၢင်းယမ်ႉ ၵူႈသမ်ႇသႅၼ်းပိူင်လႄႈ ၸိူင်ႉၼႆၵေႃႈ သမ်ႉၸၢင်ႈၵႃႈၶၼ်ယႂ်ႇၵႃႈၶၼ်လူင်ဝႃႈသင်ဝႃႈ ႁဵတ်းၸိူင်ႉၼႆၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ တိုၵ်းသူၼ်းႁႂ်ႈပီႈၼွင်ႉႁဝ်းၶႃႈၶဝ်ၼၼ်ႉ ထွမ်ႇၶၢဝ်ႇငၢဝ်းယူႇတႃႇသေႇ ပေႃးယဝ်ႉၵေႃႈ တိုၵ်ႉၵမ်ႁဵတ်းၸွမ်းၼင်ႇဢၼ်ၽူႈမီးပုၼ်ႈၽွၼ်းၶဝ် ပၼ်ၾၢင်ႉလႄႈ ပၼ်ၶေႃႈၼႄႉၼမ်းၼၼ်ႉၼႆၶႃႈဢေႃႈ။ ဢၼ်ၾၢႆႇၽူႈယႂ်ႇၵူၼ်းလူင်ၶဝ်ၼႄႉၼမ်းတႄႉၵေႃႈ ၶေႃႈထီႉၼိုင်ႈၶႃႈ ႁႂ်ႈဝၢင်းၽႅၼ်ၵဵဝ်ႇလူၺ်ႈလွင်ႈၵၢၼ်ၸႂ်ႉၸၢႆႇငိုၼ်းတွင်း ပေႃးဝႃႈပဵၼ်လႆႈတႄႉၵေႃႈ တႅမ်ႈဝႆႉ ငိုၼ်းၶဝ်ႈမီးၵႃႈႁိုဝ် ငိုၼ်းဢွၵ်ႇမီးၵႃႈႁိုဝ် ဢၼ်လႂ်တီႈဝႃႈမၼ်းဢမ်ႇလမ်ႇလွင်ႈ မၼ်းဢမ်ႇလွင်ႈယႂ်ႇၵေႃႈ ယႃႇပေၵႂႃႇသိုဝ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ သိုဝ်ႉတၢင်းၵိၼ်တၢင်းယမ်ႉလႄႈ ၶူဝ်းၶွင်ဢၼ်လမ်ႇလွင်ႈ ဢၼ်ႁဝ်းၶႃႈလူဝ်ႇလႆႈၸႂ်ႉတိုဝ်းတႄႉတႄႉၵႃႈၼၼ်ႉၵူၺ်း ႁႂ်ႈႁဝ်းၶႃႈမီးလွင်ႈပဵၼ်ပၢႆးလႅၵ်ႈလၢႆႈ။ မိူၼ်ၼင်ႇမိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ႁဝ်းၶႃႈၵႆႉၵႂႃႇၵိၼ်တၢင်းၵိၼ်တၢင်းယမ်ႉ ၵႂႃႇၵိၼ်ၶဝ်ႈၼွၵ်ႈႁိူၼ်းၼႆၵေႃႈ ပဵၼ်ပၢႆးလႅၵ်ႈလၢႆႈ မႃးႁဵတ်းၵိၼ်ၶဝ်ႈၽၵ်းႁင်းၵူၺ်းၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ၵၢၼ်ႁဵတ်းၶဝ်ႈၽၵ်းၼႆႉၶႃႈၼႃႇ ပေႃးဝႃႈႁဝ်းဢမ်ႇႁဵတ်းတႄႉၵေႃႈ ႁဝ်းဝႃႈဢမ်ႇမေႃ၊ ပေႃးဝႃႈႁဝ်းၶၢၼ်ႉႁဵတ်း ႁဝ်းၵေႃႈတေဝႃႈ ဢိူဝ်ႈ ႁဝ်းဢမ်ႇလႆႈၸႂ်ႁဵတ်းၼႆၼေႃႈ။ ၵူၺ်းၼႃႇဝႃႈ ပေႃးဝႃႈႁဝ်းၶႃႈပဵၼ်ပၢႆးလႅၵ်ႈလၢႆႈ ႁဝ်းၵေႃႈၶတ်းၸႂ်ႁဵတ်းၵိၼ်ႁင်းၵူၺ်းၼႆၵေႃႈ မၼ်းယၢမ်ႈၵႂႃႇၶႃႈၼႃႇ။ မၼ်းၵေႃႈၸွႆႈလူတ်းယွမ်းလႆႈၵႃႈၸႂ်ႉၸၢႆႇတႄႉၼင်ႇၵဝ်ႇယဝ်ႉၼႆၶႃႈဢေႃႈ။ ၵမ်းၼႆႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ၶေႃႈထီႉသွင်ၶႃႈ။ ႁႂ်ႈပီႈၼွင်ႉၶႃႈၼၼ်ႉၼႆႉ ၶတ်းၸႂ်ၵဵပ်းႁွမ်တွမ်ၸူးငိုၼ်းတွင်းဝႆႉ တီႈဢေႇသုတ်းမၼ်းႁၼ် ႁႂ်ႈၸၢင်ႈၸႂ်ႉတိုဝ်းလႆႈ 3 ထိုင် 6 လိူၼ်ၼႆၶႃႈ။ သင်ၸိူဝ်ႉၼင်ႇဝႃႈ ဝၼ်းတႃႇမိူဝ်းၼႃႈၶႃႈၼေႃႈ ဢမ်ႇလီၵပ်းလီတႅၵ်ႈ လႆႈၵိူတ်ႇၶိုၼ်ႈပိူင်ပဵၼ်သေမဵဝ်းမဵဝ်း မိူၼ်ၸိူင်ႉၼင်ႇဝႃႈ ဢမ်ႇမီးၵၢၼ်မီးငၢၼ်းႁဵတ်းႁႃႉ ဢမ်ႇၼၼ် ယူႇဢမ်ႇလီၵိၼ်ဝၢၼ်ႁႃႉ လႄႈၸိူင်ႉၼႆၵေႃႈ ႁႂ်ႈမီးငိုၼ်းဢၼ်ၵဵပ်းႁွမ်တွမ်ၸူးဝႆႉၼႆႉ ၸၢင်ႈဢဝ်မႃးၸႂ်ႉတိုဝ်းလႆႈႁဵတ်းၼႆဢေႃႈ။ ပေႃးထၢမ်ဝႃႈ ၸွင်ႇမၼ်းတေၸၢင်ႈတိူဝ်ႉၶိုၵ်ႉတေႃႇလွင်ႈၼႃႈၵၢၼ်တၢင်းငၢၼ်းၼႆ မၼ်းၵေႃႈဢမ်ႇၸၢင်ႈဝႃႈလႆႈၶႃႈၼေႃႈ။ ပေႃးဝႃႈမၼ်းယွၼ်ႈၼႆၵေႃႈ မၼ်းယွၼ်ႈၵၼ်ၵႂႃႇပႃးသဵင်ႈမူတ်းဢႃႉ။ မိူၼ်ၼင်ႇႁူင်းၸၢၵ်ႈႁူင်းၵၢၼ်လူင်ၸိူင်ႉၼႆၼႆႉ ပိူၼ်ႈၵေႃႈသမ်ႉလႆႈၸႂ်ႉၼမ်ႉမၼ်းဝႃႈသင်ဝႃႈႁဵတ်းၼႆၼၼ်ႉၼႃႇၼေႃႈ။ မႃးထႅင်ႈထီႉသၢမ်ၼႆၶႃႈ။ တွၼ်ႈတႃႇၵုၼ်ႇၵႃႉတၢင်းၶၢႆ ပေႃးဝႃႈပဵၼ်လႆႈတႄႉၵေႃႈ မီးဝႆႉၽွင်ႈၵေႃႈလီယူႇမိူၼ်ၵၼ် မိူၼ်ၸိူင်ႉၼင်ႇ ၶဝ်ႈသၢၼ်ႁႃႉ ယႃႈယႃ ၽႃႈႁေႃႇႁူဝ်လိူၼ်ၼၢင်းယိင်း ပေႃးဝႃႈမီးလုၵ်ႈဢွၼ်ႇၵေႃႈ ၽႃႈဢွမ်ႈလုၵ်ႈဢွၼ်ႇ လႄႈၸိူဝ်းၼႆႉဢေႃႈ။ ဢၼ်ၼႆႉ ၽူႈမီးပုၼ်ႈၽွၼ်းၶဝ်လၢတ်ႈၶႃႈၼႃႇ။ ၵိူဝ်ၶိင်းၶဵဝ်ၽွင်ဝႃႈ ၼမ်ႉမီႇၼမ်ႉမၼ်း လႄႈၸိူဝ်းၼႆႉၶႃႈ။ မႃးထႅင်ႈၶေႃႈထီႉသီႇၶႃႈ။ ဢၼ်ၼႆႉတႄႉၵေႃႈ ႁႂ်ႈပီႈၼွင်ႉၶႃႈၶဝ်ၾၢင်ႉၼႆၶႃႈဢေႃႈ။ ၽွင်းဝၢၼ်ႈမိူင်းသုၵ်ႉယုင်ႈ ၽွင်းၵူၼ်းဝၢၼ်ႈၵူၼ်းမိူင်း ပိူၼ်ႈမႆႈဢူၵ်းမႆႈၸႂ်ယူႇၼႆႉၼႆ ဢမ်ႇသၢင်ႇထုၵ်ႇၼႆၵေႃႈ မၼ်းသမ်ႉမီးၵူၼ်းဢဝ်တိုဝ်ႉတၢင်း ဢဝ်တၢင်းၵိၼ်တၢင်းယမ်ႉဝႃႈ ၶိူင်ႈၸႂ်ႉၶူဝ်းတိုဝ်းဝႃႈ သင်ဝႃႈႁဵတ်းၸိူင်ႉၼႆ မႃးပိုၼ်ၽၢဝ်ႇၶၢႆၼိူဝ်ဢွၼ်ႊလၢႆႊဝႃႈ ၵႃႈၶၼ်ထုၵ်ႇၵႃႈၶၼ်ပေႃးၼႆ။ ဢၼ်ၼႆႉ ႁႂ်ႈပီႈၼွင်ႉၶႃႈၶဝ်ၾၢင်ႉ ဢမ်ႇသၢင်ႇထုၵ်ႇၼႆ ၶဝ်ၸၢင်ႈဢဝ်ၶူဝ်းၶွင်ဢၼ်တူႉဢၼ်ပွမ် ဝႃႈသင်ဝႃႈၸိူင်ႉၼႆ မႃးၶၢႆပၼ်ပီႈၼွင်ႉႁဝ်းၶႃႈႁဵတ်းၼႆဢေႃႈ။ ၵွပ်ႈၼၼ်လႄႈ မိူဝ်ႈဝႃႈပီႈၼွင်ႉၶႃႈတေသိုဝ်ႉၼႆ ႁႂ်ႈလႆႈထတ်းတူၺ်းလီလီဝႃႈ ပေႃႈၵႃႉမႄႈၵႃႉၵေႃႉၼႆႉ ၸွင်ႇယုမ်ႇယမ်တမ်းၸႂ်လႆႈ ဢႃႇယုဢသၢၵ်ႈမၼ်းမူတ်းမိူဝ်ႈလႂ် ၵႃႈၶၼ်မၼ်းၼႆႉ ၸွင်ႇမၼ်းထုၵ်ႇႁႅင်းၼႃႇဢႃးလႃး။ ပေႃးဝႃႈမၼ်းထုၵ်ႇႁႅင်းၼႃႇဢႃးလႃးၵေႃႈ မၼ်းၸၢင်ႈပဵၼ်ဢၼ်တူႉဢၼ်ပွမ်မၼ်းလႄႈ ၸိူင်ႉၼႆၵေႃႈ ႁႂ်ႈလႆႈသတိၼႆၶႃႈဢေႃႈၼေႃႈ။ မႃးထႅင်ႈၶေႃႈၼိုင်ႈ ၶေႃႈထီႉႁႃႈၶႃႈ ၵမ်ႉထႅမ်ပၼ်ႁႅင်းၶူဝ်းၵုၼ်ႇ ဢၼ်ဢွၵ်ႇၼႂ်းဢိူင်ႇၼႂ်းဝၢၼ်ႈ မိူၼ်ၸိူင်ႉၼင်ႇ တီႈၼႂ်းမူႇဝၢၼ်ႈႁဝ်းၶႃႈၼေႃႈ မီးၵူၼ်းၽုၵ်ႇမၼ်းၶၢႆႁႃႉ ၽုၵ်ႇထူဝ်ႇလိၼ်ၶၢႆႁႃႉ ၽုၵ်ႇၽၵ်းၵၢတ်ႇၽၵ်းၵီႈၶၢႆႁႃႉၼႆၵေႃႈ ႁဝ်းၶႃႈလူဝ်ႇလႆႈသိုဝ်ႉၵၼ် လူဝ်ႇလႆႈၵမ်ႉထႅမ်ပၼ်ႁႅင်းၵၼ်ၶိုၼ်း ၼင်ႇႁိုဝ်ငိုၼ်းတေၸၢင်ႈပၼ်ႇ ၼႂ်းမူႇၼႂ်းဝၢၼ်ႈၼႂ်းဝဵင်းႁဝ်းၼၼ်ႉၼႆၶႃႈဢေႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ ၶေႃႈထီႉႁူၵ်းၼႆႉၼႃႇ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ၽုၵ်ႇဝႆႉၽၵ်းယိူဝ်ႈၼၢင်းၶဵဝ် ႁင်းၵူၺ်းၵေႃႉလဵဝ်ၼႆႉတႄႉၵေႃႈ ယိင်ႈၶႅၼ်းႁႃတီႈဝႃႈဢမ်ႇမီးယဝ်ႉၼႆၶႃႈဢေႃႈ။ ဢိင်ၼိူဝ်ငဝ်းလၢႆးၽွင်းယၢမ်းမိူဝ်ႈလဵဝ်ၼႆႉသေၼႆ မၼ်းၵေႃႈပဵၼ်လွင်ႈတီႈလီတႄႉတႄႉၼႆ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလေႃႇ တီႈၼႂ်းဝဵင်းႁဝ်း ပေႃးဝႃႈႁဝ်းၶႃႈမီးတီႈလိၼ်ဢိတ်းဢွၼ်ႇၼိုင်ႈၼႆ ႁဝ်းၶႃႈၽုၵ်ႇဝႆႉၽၵ်းၵၢတ်ႇၼႆ ၽၵ်းၵၢတ်ႇတိူၵ်ႈၼိုင်ႈၼႆၵေႃႈ ႁဝ်းၶႃႈၵေႃႈၵိၼ်လႆႈပဵၼ်လၢႆမိုဝ်ႉလၢႆဝၼ်းယဝ်ႉၶႃႈၼေႃႈ။ လိူဝ်သေၼၼ်ႉ ၽုၵ်ႇဝႆႉၽၵ်းၵမ်ၸွၼ်း ၽၵ်းၵူတ်ႇဝႃႈ ၽၵ်းႁၢင်ႈၸိူဝ်းၼႆႉ ႁဝ်းၶႃႈၸၢင်ႈဢဝ်မႃးၵိၼ်လႆႈ။ ပဵၼ်သမ်ႉဝႃႈ ၶူဝ်းၵုၼ်ႇၼႆႉ မၼ်းတေၶိုၼ်ႈတၢၼ်ႇႁိုဝ်ၵေႃႈယဝ်ႉၶႃႈၼေႃႈ။ ၶူဝ်းၵုၼ်ႇဢမ်ႇမီးဝႃႈ ၶူဝ်းၵုၼ်ႇၶၢတ်ႇလွၵ်းၵၢတ်ႇဝႃႈၼႆၵေႃႈ မၼ်းၵေႃႈဢမ်ႇလႆႈမႆႈၸႂ်ယဝ်ႉ တွၼ်ႈတႃႇၵူၼ်းတီႈဢၼ်ၽုၵ်ႇဝႆႉၽၵ်းယိူဝ်ႈၼၢင်းၶဵဝ် ၼႂ်းသူၼ်ၼႂ်းဝဵင်းတႄႉၵေႃႈၼႆ။ လိူဝ်သေၼၼ်ႉၶႃႈၼႃႇ ၽၵ်းယိူဝ်ႈၼၢင်းၶဵဝ် ဢၼ်ၽုၵ်ႇႁင်းၵူၺ်းၵေႃႉလဵဝ်ၼႆႉ မၼ်းလွတ်ႈၽေးၼေႃႈ။ ပေႃးဝႃႈသိုဝ်ႉၼႂ်းဝဵင်းၼႆလႄႈ ဢလူဝ်း ၵႃႈၶၼ်ယႂ်ႇၵႃႈၶၼ်လူင် ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶႃႈၶဝ် ၸၢင်ႈလႆႈႁပ်ႉႁူႉ ယဝ်ႉၵေႃႈ ႁၢင်ႈႁႅၼ်းဝႆႉ ႁင်းၽႂ်ႁင်းမၼ်း ၸိူင်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆ ဢၼ်ၶႂ်ႈပီႈၼွင်ႉၶႃႈၶဝ် ၾၢင်ႉသတိထႅင်ႈဢၼ်ၼိုင်ႈသမ်ႉၼႆ ၵူၼ်းတီႈဢၼ်ဢဝ်တိုဝ်ႉတၢင်းသေၵေႃႈ မႃးလႅၼ်ပီႈၼွင်ႉႁဝ်းၶႃႈ ႁႂ်ႈႁဵတ်းၸိူင်ႉၼၼ်လႄႈ ႁဵတ်းၸိူင်ႉၼႆလႄႈ ၶၢႆတၢင်းၵိၼ်တၢင်းယမ်ႉပၼ် ၸိူင်ႉၼၼ်ၸိူင်ႉၼႆ ၵႃႈၶၼ်ထုၵ်ႇၵႃႈၶၼ်ပေႃး ပေႃးဝႃႈတေသိုဝ်ႉၼႆၵေႃႈ တေလႆႈလွႆးငိုၼ်း ဢူၼ်းငိုၼ်းဝႃႈႁင်းဝႆႉၼႆ ဢၼ်ၼႆႉၵေႃႈ ႁႂ်ႈလႆႈသတိပႃးၵၼ် ၼမ်ၼမ်သေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶျွင်ႈ 3 တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ထႅင်ႈဢၼ်ၼိုင်ႈ ဢၼ်ၶႂ်ႈပၼ်ၾၢင်ႉၵေႃႈ တူဝ်ငိုၼ်းၼႆႉၶႃႈၼေႃႈ မီးတူဝ်ငိုၼ်းၵိုၵ်းတူဝ်ဝႆႉဢိတ်းဢွတ်း လႆႈႁဵတ်းၸိူင်ႉၼႆၵေႃႈ လီၼႆၶႃႈၼႃႇ။ ထွမ်ႇၶၢဝ်ႇငဝ်းႁူဝ်ၼႆႉယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈ မၢင်ပွၵ်ႈမၢင်လႂ် ဢၼ်တီႈႁဝ်းၶႃႈဢမ်ႇဝူၼ်ႉ ဢၼ်တီႈႁဝ်းၶႃႈဢမ်ႇထၢင်ႇၼႆၵေႃႈ မၼ်းၵေႃႈပေႃႇသီႇမီးမႃးလႄႈ မၼ်းၵေႃႈပဵၼ်မႃးယဝ်ႉ ၸိူင်ႉၼႆဢေႃႈၼေႃႈ။ ၶႂ်ႈပၼ်ႁႅင်းၸႂ်ပီႈၼွင်ႉၶႃႈၼေႃႈ။ မၢင်ၵေႃႉတေဝႃႈ ဢူဝ်း ႁဝ်းလႆႈၵိၼ်ၽၵ်းၶဵဝ်ယူႇတင်းဝၼ်းတင်းဝၼ်း ၵိၼ်ၽၵ်းပၵ်းၽၵ်းၼွႆးဢႃႈ ၸႂ်လဵၵ်ႉၼႃႇၼႆ ဢလူဝ်း ယႃႇပေၸႂ်လဵၵ်ႉၶႃႈ။ ပီႈၼွင်ႉၶႃႈ ပဵၼ်ၵူၼ်းၵၢမ်ႇလီၵွၼ်ႇၶႃႈၼၼ်ႉၼႆ။ ပေႃးဝႃႈပဵၼ်ၽၵ်းယိူဝ်ႈၼၢင်းၶဵဝ်ၼႆ ပေႃးဝႃႈပဵၼ်တီႈၼႂ်းဝဵင်းၼႆ ဢလူဝ်း မၼ်းၵႃႈပေၸႂ်ၶႃႈၼႃႇ။ မၢၵ်ႇၶိူဝ်ၶွပ်ႇဢႃႈ သင်ဝႃႈၸိူင်ႉၼႆၼႆ ဢူဝ်း ၵႃႈၼႃႇၶႃႈ။ ၵူၺ်းယဝ်ႉၵေႃႈ မၼ်းမီးၽွၼ်းလီတေႃႇပႃးယိူဝ်ႇလီ တင်းၼမ်ယဝ်ႉၶႃႈ။ ၵၢၼ်တီႈႁဝ်းၶႃႈၵိၼ်ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် လႄႈၸိူဝ်းၼႆႉၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။